မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းၸႄႈဝဵင်းမိူင်းၽျၢၵ်ႈ ၸွမ်းၼႃႈလိၼ်ၼႃးၵူၼ်းဝၢၼ်ႈ ဢၼ်ႁိမ်းသၢႆၼမ်ႉလဵၼ်းၼႆႉ ၶွမ်ႇပၼီႇၶဝ် ဢဝ်ၶႂၢင်ႉတီႈသိုၵ်းမၢၼ်ႈသေ ၶုတ်းၶမ်းဝႆႉ။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈၶဝ် ဢွၼ်ၵၼ်မႆႈၸႂ် ၵူဝ်ၼမ်ႉဝူၺ်ႇႁၢင်ႈပဵၼ်ၵွင်ႉလႄႈ ၵူဝ်တုမ်ႉတိူဝ်ႉၵၢၼ်ၽုၵ်ႇသွမ်ႈၵူၼ်းမိူင်းၼႆၶႃႈ။ မႆႈၸႂ်ပိူၼ်ႈၼႃႇ ၼမ်ႉၼၼ်ႉၼႃႇ မီးၼမ်ႉငႄႈ ပိူၼ်ႈၼႆႉ ႁၢင်ႈၼမ်ႉၼႆႉၵေႃႈ တၶႆႈၼႃႇ ၵေႃႈလႆႈၼႆႉ ယိုဝ်းယၢမ်းမၼ်းၼႆႉ မၼ်းတုမ်ႉတိူဝ်ႉၵၢၼ်ၽုၵ်ႇသွမ်ႈႁဝ်းလႄႈ ယဝ်ႉၵေႃႈ ၵၢၼ်ၽုၵ်ႇသွမ်ႈၼႆႉ မၼ်းၸႂ်ႈဝႃႈ ယဝ်ႉလႄႈ ႁဝ်းလႆႈဝူၼ်ႉထိုင်ဝႃႈ ၵၢၼ်ၽုၵ်ႇသွမ်ႈၼႆႉ မၼ်းပဵၼ်ၵၢၼ်ႁႃၵိၼ်လဵင်ႉတွင်ႉ တူဝ်ၼႃႈသိုပ်ႇ ၸႂ်ႈၸႂ်ႈၼၼ်ႉၼေႃႈ။ မၼ်းၸင်ႇလၢမ်းမႃးထိုင်ဝႃႈ ပေႃးမီးႁႆႈမီးၼႃးၵေႃႈ မၼ်းၵေႃႈၸၢင်ႈႁဵတ်းၵၢၼ် ၵူၼ်းမိူင်းမႃးၸၢင်ႈၼႆႉ ၶဝ်ၵေႃႈသူၼ်ၸႂ်ၵၼ် ၵေႃႈၼႃႇပဵၼ်ၵွင်ႉဢၼ်လႂ်ၶႃႈ တေမႃးၼၼ်ႉၼႃႇ သၢႆၼမ်ႉၼႆႉၼေႃႈ သၢႆလိၼ်ၼႆႉ လိၼ်လၢၼ်ႇၼႆႉၵေႃႈ ယႃႇႁႆႈယႃႇၼႃး။ မိူင်ၶုတ်းၶမ်းၼႆႉ မီးဝႆႉၸွမ်းဝၢၼ်ႈႁူဝ်ၼႃး ဝၢၼ်ႈၼမ်ႉယုမ်းလႄႈ ၼမ်ႉပၢင် ဢၼ်မီးၼႂ်းၸႄႈဝဵင်းမိူင်းၽျၢၵ်ႈ။ ၵူၼ်းမိူင်းပိုၼ်ႉတီႈ ယင်းလၢတ်ႈထႅင်ႈဝႃႈ မိူင်ၶုတ်းၶမ်းၼႆႉ မၢင်တီႈႁဵတ်းသၢင်ႈမႃးလၢႆလိူၼ်ယဝ်ႉ။ ဢၼ်တိူဝ်းမႃးထႅင်ႈၵေႃႈ မိူၼ်ၼင်ႇပွတ်းဝၢၼ်ႈၼမ်ႉယုမ်းၼႆႉ တိုၵ်ႉမီးမႃးလိူၼ်ပၢႆၵူၺ်း။ တႃႇတေႁႄႉႁၢမ်ႈလွင်ႈၶွမ်ႇပၼီႇၶုတ်းၶမ်းၼႆႉ ပေႃးတေဢဝ်ႁႅင်းၵူၼ်းဝၢၼ်ႈၵူၺ်းတႄႉ လႅပ်ႈတေဢမ်ႇသၢၼ်ၶတ်းလႆႈၼႆၶႃႈ။ ဢၼ်မၼ်းၶုတ်းတီႈလွႆၵႃႈၼွင်ႉ တီႈၼမ်ႉယုမ်းၼႆႉ ၶဝ်ၶုတ်းၼိူဝ်လွႆမႃး။ ဢၼ်တီႈၼမ်ႉပၢင်ၵူၼ်းၼႆႉ ၼႆႉၼႃႇ သိုဝ်ႈၼႆႉ မီးၵူၼ်းတၢႆၵေႃႉၼိုင်ႈ ၼႂ်းပၢင်ၶုတ်းၶမ်းၼၼ်ႉၼႃႇ ၵူၼ်းၸူမ်ၼမ်ႉႁၢႆ။ ၸႂ်ႈဢေႃႈ တၢင်းမိူင်းၽႅၵ်ႈၼႆႉ ၼမ်မႃး တီႈတၢင်းဝၢၼ်ႈၽဝ်ႇတီႈႁူဝ်ၼႃးၵေႃႈ ပိူၼ်ႈတိုၵ်ႉႁႃမႃးၶုတ်းမႂ်ႇၵႄႈၼႃႇ မႃးၶုတ်းတီႈသူၼ်ၸိူဝ်းၼႆႉ တိုၵ်းသူၼ်မႃးၸိူဝ်းၼႆႉ ၶဝ်မႃးသိုဝ်ႉၵေႃႈ ၶဝ်ၶုတ်းဢႃႈ။ တေႃႈလဵဝ် မိူင်းၽႅၵ်ႈပိူၼ်ႈၶုတ်းၼႆႉ မီးတီႈၼမ်ႉယုမ်းဢေႈ ၼမ်ႉပၢင်ဢေႈ လႄႈၵေႃႈ တီႈႁူဝ်ၼႃးၶဝ်ဢေႈ။ ဢေႃႈ မၼ်းယွမ်းၼႆႉ ပေႃးႁူႉတီႈၶဝ်လႆႈဢဝ်ၵမ်းလဵဝ်ၼႆႉ ဢဝ်ယဝ်ႉၵေႃႈ ၶဝ်ပေႃးမီးၵေႃႈ တွင်ႈတိုဝ်း ၵႄႈမဵဝ်းၶမ်းၼႆႉ မၼ်းလႆႈတႃႇသေႇၼႃႇ မၼ်းလႆႈတႃႇသေႇ ပေႃးႁဵတ်းၶဝ်ႁဵတ်းႁႂ်ႈမွၵ်ႈၼိုင်ႈယႃႇတီႈၸိူဝ်းၼႆႉ ၶဝ်ၵေႃႈသွင်ႇဢဝ်မႃး ၵေႃႈလႆႈၺႃးၵိၼ်မိူဝ်ႈၼၼ်ႉၼၼ်ႉၼႃႇ ပဵၼ်ၶၢဝ်းပွတ်းၵၼ်လႄႈ ပေႃးမီးၶမ်းၶဝ်မႃးဢဝ်ယဝ်ႉ ဢဝ်ယဝ်ႉၵေႃႈ ၶဝ်လႆႈၽိုၼ်ႉၽိုၼ်ႉတေႃႇတေႃႇယဝ်ႉၼႆ ဢၼ်လႆႈၵိုတ်းႁႂ်ႈမၼ်းၼႆႉ ၵိၼ်ႁႅင်းၵူၼ်းဝၢၼ်ႈၼႆႉ မၼ်းပဵၼ်လႄႈ ႁႃဝႃႈႁႃလႆႈလၢႆးတၢင်းလႅပ်ႈ မၼ်းတေယူႇတူဝ်ယွမ်းမႃးၼႆ ႁဝ်းလႆႈဢမ်ႇႁၼ်ၼၼ်ႉၼႃႇ။ မိူင်ၶုတ်းၶမ်းၼႂ်းၸႄႈဝဵင်းမိူင်းၽျၢၵ်ႈၼႆႉ ယၢမ်ႈလႆႈၵိုတ်းယင်ႉၵႂႃႇ မိူဝ်ႈ 2019 2020 ၼၼ်ႉသေတႃႉ ဝၢႆးသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၶၢဝ်းတၢင်းၸမ် 5 ပီၼႆႉ မိူင်ၶုတ်းႁႄႉၶုတ်းၶမ်းတိုၼ်းၼမ်မႃးသေ ၶွမ်ႇပၼီႇဢၼ်လႆႈၶႂၢင်ႉၶုတ်းၵေႃႈ မီးမႃးတင်းၼမ်ၼႆၶႃႈ။ မိူဝ်ႈလဵဝ်ၼႆႉ မၼ်းတင်ႈတႄႇဝၢၼ်ႈမိူင်းသုၵ်ႉယုင်ႈသုၵ်ႉသၵ်ႉၼႆႉၵေႃႈ ၽႂ်ယူႇတီႈလႂ်ၵေႃႈ ပေႃးၽႂ်လႆႈမေႃၶဝ်ႈႁၢၼ် ၵူၼ်းမီးဢႃႇၼႃႇ ဢၼ်ၸိူင်ႉၼႆ မီးငိုၼ်းပၼ်ၼႆႉၵေႃႈ ၶဝ်ၵေႃႈႁဵတ်းတိၵ်းတိၵ်းလူး။ ၶုတ်းၶမ်းဢၼ်ၼႆႉၼႃႇ ၶဝ်ဝႃႈၸိူင်ႉၼၼ်ၼႃႇ ၽႂ်တေၶုတ်းၶမ်းဢၼ်ၼႆႉၼႃႇ ၼၼ်ႉၵေႃႈ ထႅင်ႈတီႈၵေႃႈ ႁဝ်းႁူႉမႃးၵေႃႈ ႁဝ်းၵေႃႈဢမ်ႇၸၢင်ႈၵႂႃႇႁၢမ်ႈသီႇယၢင်ႇလႂ် ႁဝ်းဢမ်ႇၸႂ်ႈမီးဢႃႇၼႃႇႁႅင်းပွင်ယၢင်ႇဢႃႈ။ ပူၼ်ႉမႃးမိူဝ်ႈပီ 2021 ၽွင်းၵူၼ်းမိူင်းၼႄၵၢင်ၸႂ် လွင်ႈၸုမ်းသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းယူႇၼၼ်ႉၵေႃႈ ယူႇတီႈၸုမ်းသိုၵ်းမၢၼ်ႈသေ ႁူပ်ႉထူပ်းၵူၼ်းႁဵတ်းၵၢၼ်ၸုမ်း ARA မိူင်းဢေႃႉသတြေးလီးယႃး တီႈမိူင်းၽျၢၵ်ႈ တႃႇသိုပ်ႇၶူၼ်ႉႁႃတီႈၶုတ်းၶမ်းၼႂ်းပိုၼ်ႉတီႈ။ ယူႇတီႈၵူၼ်းမိူင်းပိုၼ်ႉတီႈၶဝ်သေ ယၢမ်ႈႁူမ်ႈၵၼ် တုၵ်းယွၼ်းႁႂ်ႈၵိုတ်းလိုဝ်ႈလွင်ႈၵၢၼ်ၶုတ်းၶမ်း ၼႂ်းၸႄႈဝဵင်းမိူင်းၽျၢၵ်ႈၼႆႉယဝ်ႉပွၵ်ႈၼိုင်ႈၼႆၶႃႈ။ ၵဵဝ်ႇလူၺ်ႈလွင်ႈၵၢၼ်ၶုတ်းၶမ်း ၼႂ်းၸႄႈဝဵင်းမိူင်းၽျၢၵ်ႈၼႆႉသေ ယူႇတီႈၸုမ်းၵၢင်ဢဝ်သုၼ်ႇလႆႈၵူၼ်းၸိုင်ႈတႆး SHRF ၵေႃႈ ယၢမ်ႈတုၵ်းယွၼ်းႁႂ်ႈၶွမ်ႇပၼီႇ ARA ၶဝ် ၵိုတ်းယင်ႉပႅတ်ႈ ၵၢၼ်လူင်းတိုၼ်းၼႂ်းမိူင်းႁူမ်ႈတုမ် တေႃႇထိုင်မိူင်းမၢၼ်ႈမီးပိူင်တီႇမူဝ်ႇၶရေႇသီႇ ဢၼ်ႁႄႉၵင်ႈၼမ်ႉလိၼ် ၶူဝ်းငဝ်ႈတိုၼ်းသၽႃႇဝၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။